ၼႆႉပဵၼ်တူၼ်ႈ တင်းသိၼ် သမႃႇထိ ပိၺ်ႇၺႃႇၵေႃႈလီ လၵ်းပတိပတ်ႉ ၵၼ်ႇထထုရ ၶိုဝ်းၵၢၼ်သိုၵ်းသႃႇလဝ်ႈလဵၼ်းၵေႃႈလီ ဝိပတ်ႉသၼႃႇထုရ ၵၢၼ်ပၽိုတ်ႉပတိပတ်ႉ ၽိုၵ်းႁတ်းဢူပ်းရူမ်းၸိတ်ႉၸႂ်ၼၼ်ႉၵေႃႈလီ တင်းသွင်ယၢင်ႇၼႆႉၵေႃႈ ၸၵ်းၵလူမ်ၵလိုၼ်းၵၼ်လႆႈ သိုၵ်းသႃႇၵွၼ်ႇ မႃးပတိပတ်ႉထီလင် ၵေႃႈထမ်းႁႂ်ႈတူၼ်ဢဵင်ၼႆႉ ၶဝ်ႈၸႂ်ၼႂ်းသႃႇသၼထမ်း ၵမ်းသွၼ်ၶွင်ၽြႃးဢူင် ႁႂ်ႈၵိူတ်ႇၶႂၢမ်းၶလဵဝ်သလၢတ်ႇၶိုၼ်ႈ ဢဝ်တူဝ်လွတ်ႈလႆႈ။ ၵမ်းဝႃႈ ဢဝ်တူဝ်လွတ်ႈလႆႈၼႆႉ မိူဝ်ႈမီးႁဵတ်ႇမီးၵၢၼ်ဢၼ်လႂ်ၵိူတ်ႇၶိုၼ်ႈ ၽၢႆႇၼႂ်းၸိတ်ႉၸႂ်ၶွင်တူၼ် တူၼ်ဢဵင်ၵေႃႈ တွင်ႈႁႃဝိထီၵႄႈၶႆလႆႈလူၺ်ႈတူၼ်ဢဵင် ၶဝ်ႁွင်ႉဝႃႈ ႁူႉႁူၼ်တၢင်းၵႄႈၶႆ။ မိူၼ်ၵပ်းၾႆးမၼ်းလုၵ်ႉမႆႈယူႇၼႆႉလႄႈ မၼ်းႁွၼ်ႉမၢၵ်ႈ ၵၢၼ်သဝႅင်ႁႃၵေႃႈ ၶိုဝ်းသဝႅင်ႁႃၼမ်ႉမႃးလပ်း ပုၵ်ႉၶူၼ်မီးၶႂၢမ်းသလၢတ်ႇၵေႃႈ တွင်ႈပႆဢဝ်ၼမ်ႉမႃးလပ်း ၾႆးၼၼ်ႉၵေႃႈ ၸၵ်းလပ်းလူင်း။ ၸိူင်ႉၼႆၵေႃႈလီ ပုၵ်ႉၶူၼ်မီးၶႂၢမ်းၶလဵဝ်သလၢတ်ႇ မီးပိၺ်ႇၺႃႇလီ ၵေႃႈသႃႇမၢတ်ႈတီႈၸၵ်းၶလီႈၶၢႆ ၶႂၢမ်းတုၵ်ႉၶဢွၵ်ႇၸၢၵ်ႇၸိတ်ႉၸႂ်ၶွင်တူၼ်ဢဵင် ၵေႃႈၶိုဝ်းရၵ်ႉသႃရူၵ်ႈၼၼ်ႉဢဵင် ဢဝ်ထမ်းမၶဝ်ႈပႆတႅၼ်း ၶႂၢမ်းတုၵ်ႉ ၵေႃႈမိူၼ်ၼၢႆးၽႅတ်ႈ ၽူႈၶလဵဝ်သလၢတ်ႇ ၵၢၼ်ပတိပတ်ႉ ၼၢႆးၽႅတ်ႈၽူႈမီးၶႂၢမ်းၶလဵဝ်သလၢတ်ႇ ၶျမ်းၼၢၼ်ႇၼႂ်းၵၢၼ်ရၵ်ႉသႃရူၵ်ႈ ၽေးၶႆႈၸဵပ်းၶွင်ပုၵ်ႉၶူၼ်တင်းလၢႆ တီႈပဵၼ်ရူၵ်ႈၵိူတ်ႇၶိုၼ်ႈ ၼၢႆးၽႅတ်ႈၽူႈၶျဵဝ်ႈၶျၢၼ်ႇၵေႃႈ ၸၵ်းၽယႃးယၢမ်း ၸၵ်းသဝႅင်ႁႃ ဝႃႈရူၵ်ႈမၼ်းၼၼ်ႉ ၵိူတ်ႇၸၢၵ်ႇယူႇတူင်ႇၸုတ်ႇလႂ် ၼႂ်းသၽႃႇဝရၢင်ႇၵၢႆၶွင်ၵူၼ်း မိူဝ်ႈႁူႉၸၵ်းၸုတ်ႇၼၼ်ႉလႅဝ်ၵေႃႈ မၼ်းပဵၼ်ဢၼ်လႂ်ယူႇၸုတ်ႇၼၼ်ႉ မီးရူၵ်ႈဢၼ်လႂ်ၸၵ်းၵိူတ်ႇၶိုၼ်ႈ ၵေႃႈတွင်ႈၽယႃးယၢမ်း သွတ်ႇသွင်ႇမွင် ၽိၼိတ်ႉၽိၸႃရၼႃႇ ၸၢင်ႈႁႂ်ႈၶဝ်ႈၸႂ်တူၼ်ႈႁဵတ်ႇၶွင်ရူၵ်ႈ။ မိူဝ်ႈၼၢႆးၽႅတ်ႈၽူႈမီးၶႂၢမ်းၶလဵဝ်သလၢတ်ႇလႅဝ် ၵေႃႈသႃႇမၢတ်ႈတီႈၸၵ်းၸပ်းတူၼ်ႈႁဵတ်ႇၶွင်ရူၵ်ႈလႆႈဝႃႈ သမုတ်ႉထၢၼ်ၶွင်ရူၵ်ႈ တင်ႈယူႇတူင်ႇၼႆႉ ႁဝ်းတွင်ႈရၵ်ႉသႃတူင်ႇၼႆႉ ၼၼ်ႉမီးၶႂၢမ်းသလၢတ်ႇလႅဝ် ရူၵ်ႈၸိုင်ၸၵ်းႁၢႆၸၢၵ်ႇသၽႃႇဝရၢင်ႇၵၢႆ ၶွင်ပုၵ်ႉၶူၼ်တီႈၸဵပ်းပူၺ်ယူႇ။ ၸိူင်ႉၼႆၵေႃႈလီ သတိပိၺ်ႇၺႃႇၵေႃႈလီ ၵေႃႈၸၵ်းႁပ်ႉႁူႉၼႂ်းၶႂၢမ်းၶိတ်ႉၶႂၢမ်းဢၢၼ်ႇ ၶွင်ၸိတ်ႉၸႂ်ၶွင်ၽူၵ်ႈႁဝ်း မၼ်းၶိတ်ႉမၼ်းဢၢၼ်ႇလႆႈ ၵေႃႈလႄႈတွင်ႈၵႄႈၶႆ။ ၸိတ်ႉၶိတ်ႉမႃးယၢင်ႇၼႆႉ ဢူဝ်ႈ တုၵ်ႉၸၵ်းၵိူတ်ႇၶိုၼ်ႈ ၵေႃႈတွင်ႈၵႄႈၶႆ။ ၸိတ်ႉမၼ်းၶိတ်ႉဢၢၼ်ႇဢၼ်ၼႆႉ မၼ်းထမ်းႁႂ်ႈတုၵ်ႉၸၵ်းၵိူတ်ႇၶိုၼ်ႈမၢၵ်ႈမၢႆၶိုၼ်ႈ မၼ်းၵေႃႈတွင်ႈရငပ်းၼႂ်းၶႂၢမ်းၶိတ်ႉၼၼ်ႉ။ ဢၼ်ၼႆႉပဵၼ်ရိူင်ႈၶွင်တီႈၽူၵ်ႈႁဝ်းၸၵ်းသိုၵ်းသႃၵၼ် ပိူဝ်ႈၸၵ်းလႆႈပူတ်းပူင်ႇ